မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉၶဝ် မႃးလႄႇတူၺ်းတီႈ ဝတ်ႉလွင်ႉၶုၼ်ၼႆႉၶႃႈၼေႃႈ၊ ဝတ်ႉၶၢဝ်ၼႆႉၶႃႈ ၼႂ်းမိူင်းၵဵင်းႁၢႆးၼႆႉၶႃႈၼေႃႈ၊ ၼႂ်းမိူင်းထႆးၶႃႈၼေႃႈ။ ႁဝ်းၶႃႈ လႆႈတၢင်းၼႂ်းၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉၵေႃႈ တေပဵၼ်ဝၼ်းၵူၼ်းမႃးလႄႇၼမ်ၼႆႉၶႃႈၼေႃႈ၊ ၼႆႉၶႃႈ မႃးလႄႇၸွမ်းၵၼ်ၶႃႈ။ တီႈၼႆႈၵေႃႈ တေပဵၼ်တၢင်းပိူၼ်ႈၶဝ်ႈမိူဝ်းတၢင်းၼႂ်းၶႃႈၼေႃႈ။ မႃးၼႆႉၶႃႈ ၶဝ်ႈမိူဝ်းၸွမ်းၵၼ်ၶႃႈ။ ၼႆႉၶႃႈၼေႃႈ ပေႃးဝႃႈၶဝ်ႈမိူဝ်းၼေႃႈ မိူဝ်းတၢင်းပုၼ်ႉၶႃႈ ပႆၶိုၼ်ႈမိူဝ်းၼႆႉၶႃႈ ပႆၶိုၼ်ႈမိူဝ်းၶႃႈ ပႆၶိုၼ်ႈမိူဝ်းတၢင်းပုၼ်ႉ မိူဝ်းတၢင်းၼႂ်းပုၼ်ႉ ယဝ်ႉၶိုၼ်းဢွၵ်ႇမႃးၼႆႉၶႃႈၼေႃႈ ဢွၵ်ႇမႃးယဝ်ႉၼႆႉ ႁၢင်ႈလီႁၢင်ႈငၢမ်းၼႃႇၶႃႈၼေႃႈ။ ဢူဝ်း ၼႆႉၵေႃႈ ႁၢင်ႈလီၼႃႇၶႃႈတူၺ်း ၼႃႇ ပိူၼ်ႈပႆမႃးၼႃႇ ၼၼ်ႉ တၢင်းၵူၼ်းပႆလဵၼ်ႈ တီႈပိူၼ်ႈၼင်ႈၵေႃႈမီး ၼႃႇၶႃႈ ၶႅမ်ႉၼႃႇၶႃႈ။ တီႈၼႆႈၵေႃႈ တေပဵၼ်ပိူၼ်ႈဢဝ်ငိုၼ်းယွတ်ႇတူၵ်းၼႃႇၶႃႈၼေႃႈ၊ ယွတ်ႇလူင်းဢၼ်ၼႂ်းဢၢင်ႇၼမ်ႉၼႃႇၶႃႈၼေႃႈ။ တီႈၼႆႈၶႃႈ ၼႂ်းမေႃႇၼမ်ႉ မေႃႇၼမ်ႉဢထိထၢၼ်ႇၼႃႇၶႃႈၼေႃႈ။ ပိူၼ်ႈလႆႈဢဝ်ဢၼ်ပဵၼ်လဵၼ်ဝၢတ်ႇ မၼ်းၸင်ႇဝႃႈ ဝႆႉၶႅပ်းပႄးၼႆႉ ထိမ်ႇလူင်းၵႂႃႇၼႃႇၶႃႈၼေႃႈ။ ထိမ်ႇလူင်းၵႂႃႇ ႁႂ်ႈမၼ်းၵႂႃႇတူၵ်းသႂ်ႇၼႂ်း ၵွၵ်းသီႇပိၼ်ႇၼႆႉၼႃႇၶႃႈၼေႃႈ။ ၼႆႉၶႃႈ ပိူၼ်ႈလႆႈထိမ်ႇလူင်းၵႂႃႇၼႃႇၶႃႈ ထိမ်ႇလူင်းၵႂႃႇ ယဝ်ႉဢထိထၢၼ်ႇယွၼ်းသူးဢဝ်ၼႃႇၶႃႈၼေႃႈ။ ပိူၼ်ႈလႆႈထိမ်ႇလူင်းၵႂႃႇၼႃႇ ထိမ်ႇလူင်းၵႂႃႇၼႃႇၶႃႈ။ ၵႂၢင်ႈၼႃႇၶႃႈၼေႃႈ။ ၵဵင်းႁၢႆးၶႃႈ ဝတ်ႉလွင်ႉၶုၼ် ၵဵင်းႁၢႆးၼႃႇ။ ၵမ်းၼႆႉၶႃႈ တေမိူဝ်းတူၺ်းတၢင်းပုၼ်ႉၶႃႈၼေႃႈ။ မိူဝ်းတူၺ်းတၢင်းပုၼ်ႉၼေႃႈ။ ၵူၼ်းၼမ်ၼႃႇၶႃႈၼေႃႈ။ ၵူၼ်းတေၼမ်ဝႆႉ မိူဝ်ႈၼႆႉပဵၼ်ဝၼ်းတိတ်ႉၶႃႈ။ ဝၼ်းပိူၼ်ႈလဵပ်ႈၵၢၼ်လဵပ်ႈငၢၼ်း ဝၼ်းပိူၼ်ႈ လိုဝ်ႈႁိူဝ်ႉလိုဝ်ႈၸႂ်ၼႃႇၶႃႈၼေႃႈ။ ၵူၼ်းတေၼမ်ၼႆႉ ဝတ်ႉၶၢဝ် ၶၢဝ်မူတ်း။ ဢၼ်ၼၼ်ႉၵေႃႈ တေပဵၼ်ႁၢင်ႈၸဝ်ႈသၢင်ႇ ပိၵ်ႉသူပ်းၼႆၶႃႈၼႃႇ။ ဢၼ်ၼၼ်ႉၵေႃႈ တေပဵၼ်ႁၢင်ႈၸဝ်ႈသၢင်ႇ ပိၵ်ႉတႃၼႆၶႃႈၼႃႇ။ ပိၵ်ႉတႃ ဢၼ်ၼၼ်ႉၵေႃႈ ပိၵ်ႉႁူၶႃႈၼႃႇ။ ပိၵ်ႉႁူ ပိၵ်ႉတႃၼၼ်ႉၶႃႈၼေႃႈ။ ပိၵ်ႉသူပ်း ပိၵ်ႉပၢၵ်ႇ ၼႆၶႃႈ။ ဢၼ်ၼၼ်ႉၵေႃႈ တေပဵၼ်ႁၢင်ႈၸုၵ်းၼႆၶႃႈၼေႃႈ။ မၼ်းၸင်ႇဝႃႈ ပိၵ်ႉႁူ ပိၵ်ႉတႃ ႁဵတ်းသမႃႇထိၼႆၶႃႈၼေႃႈ။ ၼႆႉ တူၼ်ယဝ်ႉၶႃႈ။ တၢင်းၼၼ်ႉၵေႃႈ တေပဵၼ်ထမ်ႈၼမ်ႉၼႆၶႃႈၼေႃႈ။ ထမ်ႈၼမ်ႉၶႃႈၼေႃႈ။ ၼႆႉ ႁၢင်ႈလီႁၢင်ႈငၢမ်းလၢႆလၢႆၶႃႈ။ ထမ်ႈသီႇလပႃႇၼႃႇ ထမ်ႈ ဢေႃႈၶႃႈ ၼႆႉၶႃႈ ထမ်ႈၶႃႈ ထမ်ႈၼမ်ႉၶႃႈၼႃႇ။ ပေႃးမႃးယူႇႁိမ်းၼႆႉ ၵတ်းယဵၼ် ၵတ်းယဵၼ်ယဵၼ်ၶႃႈၼႃႇ ၼႆႉ ၵတ်းယဵၼ်ယဵၼ် ႁၢင်ႈၽီလူးၽီၽၢႆးၼႃႇ ၼႆႉ မီးႁၢင်ႈၵူႈၸဝ်ႈၵူႈမဵဝ်းၶႃႈ ႁၢင်ႈလၢႆမဵဝ်းၶႃႈၼေႃႈ။ ႁၢင်ႈလီၼႃႇၶႃႈ ၵတ်းယဵၼ်ယဵၼ်ၶႃႈ။ ၼၼ်ႉၼႃႇ တူၺ်းၵႂႃႇတၢင်းလႂ်ၵေႃႈ ပဵၼ်ႁၢင်ႈလီတႃလၢႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၶႃႈတေၶဝ်ႈမိူဝ်းတၢင်းၼႂ်းထမ်ႈၼႆႉၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၸွမ်းႁိမ်းပၢၵ်ႇထမ်ႈတီႈပုၼ်ႉၼႆႉၶႃႈ။ ၶဝ်ႈမိူဝ်းတၢင်းၼႂ်းထမ်ႈၼႆႉ ၸွမ်းၵၼ်ၶႃႈၼေႃႈ။ ၼႆႉ ႁၢင်ႈလိင်း ႁၢင်ႈလိင်းၶႃႈၼႃႇ။ ၶဝ်ႈမိူဝ်း ၶဝ်ႈမိူဝ်းၶႃႈ။ ဢေႃႈ ၼႆႉၶႃႈ တၢင်းၼႂ်းထမ်ႈၵေႃႈ တေပဵၼ်ႁၢင်ႈၸိူင်ႉၼႆၶႃႈၼေႃႈ။ ဢူဝ်းႁူဝ်း ႁၢင်ႈလီႁၢင်ႈငၢမ်းၶႃႈၼႄႇ။ ၼႂ်းထမ်ႈၼႆႉ တူၺ်းလီလီၶႃႈ တူၺ်းလီလီၶႃႈ။ မီးႁၢင်ႈသင်လၢႆလၢႆၶႃႈ ၽူႈၼႃႇ ၶုၼ်တူၺ်းတၢင်း ၼႄႇ ၶဝ်တူၺ်းသဵင်ၶႃႈၼႃႇ။ ၶဝ်ႈမႃးၼႂ်းထမ်ႈၼႆႉ ဢူၺ်း ႁိူၺ်း ပီႈၼွင်ႉၶဝ်ဝႃႈ ပဵၼ်သင်လၢႆလၢႆၶႃႈၼႃႇ။ ၼႄႇ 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 ႁိူၺ်း ၽီ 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 ၽီၶႃႈ ၽီၶႃႈ။ ၼႄႇ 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 ၼႄႇၶႃႈ ၼႄႇၶႃႈ ၽီၶႃႈ။ ၶႃႈ ၵမ်းၼႆႉ ၶဝ်ႈမႃးထမ်ႈၽီၶႃႈၼေႃႈ။ တႃႇၶွင်ၽွင်ႈ ၽီ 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 ၼေႃႈ ၶဝ်ႈမႃး ၶဝ်ႈမႃး မႃးတူၺ်းၽီၼေႃႈ မႃး။ ၶႃႈ ပီႈၶႃႈ။ ၶွပ်ႈတူဝ်သဵင် ဢဝ်သဵင်လီလီ သဵင်ၽီသဵင် ဢူၺ်း ဢဝ်လႄႈၶႃႈ ထၢမ် ဢူဝ်ႈ ၶႅမ်ႉလႄႈ ၶႅမ်ႉလႄႈၶႃႈ။ ၼႃႇ ၶူဝ်ႇဝိတ်ႉ 19 ၼႃႇၶႃႈ ပဵၼ်ႁၢင်ႈ တေဝႃႈၵေႃႈ ပဵၼ်ထမ်ႈၼႃႇၶႃႈၼေႃႈ၊ ထမ်ႈၽီ ထမ်ႈၽီ ၵူႈၸိူဝ်ႉၵူႈမဵဝ်းၶႃႈၼႃႇ မီးၼမ်ၼႃႇၶႃႈၼႃႇ။ ပဵၼ်ႁၢင်ႈၽီၼႃႇ ၼႆႉ ႁၢင်ႈႁူဝ်ၽီ ၼႆႉ ပေႃးမႃးၵေႃႉလဵဝ်ၼႆႉ ၶႂ်ႈဝႃႈ ၶႂ်ႈငႅဝ်ဝႆႉၼႃႇ ၶႂ်ႈလိၵ်ႈ ၼႃႈၵူဝ်ဝႆႉၼႃႇ။ ဢဝ်လူး ၸႂ်ၼႃႇ ထုၵ်ႇၼႃႇၶႃႈၼႃႇ။ ၼႆႉ မီးၾႆးမႅပ်ႈယႅပ်ႈ မႅပ်ႈယႅပ်ႈၼႃႇၶႃႈၼႃႇ။ ၾႆးမႅပ်ႈယႅပ်ႈ မႅပ်ႈယႅပ်ႈ ၼႆႉ ၽီ ၼႆႉၶႃႈ ၽီ ၽီႁွင်ႉ ၽီႁွင်ႉ။ ဢဝ်မႃးထၢႆႇမိူဝ်းၶႃႈ ဢဝ်မႃးၶဝ်ႈမိူဝ်းတီႈၶႃႈ။ ၼႆႉၶႃႈ တွင်းၼႆႉၵေႃႈ တေမႃးၼႃႇ။ ဢူဝ်ႈ ၼႆႉ မီးႁၢင်ႈပၢႆ။ ဢေႃႈ ၶဝ်ႈမႃး ၺႃးႁၢင်ႈၽြႃးၼႆႉၶႃႈၼေႃႈ ၼႆႉၶႃႈ။ ၽြႃးပဵၼ်ၸဝ်ႈ ယူႇဝႆႉတီႈၼႆႈ။ ၼႆႉ ႁၢင်ႈႁူဝ်ၽြႃးၶႃႈ။ ၼႂ်းထမ်ႈ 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 မီးႁၢင်ႈဢၢႆ ၼမ်ႉၸိုမ်းလူင်းမႃးၵေႃႈ ၸိုမ်းၶိုၼ်ႈၶႃႈၼႃႇ။ ၼႆႉ ႁၢင်ႈတီႈတႃဝႆႉၼႃႇ။ တၢင်းပုၼ်ႉၵေႃႈ ပဵၼ်တၢင်းႁဝ်းမႃးမိူၼ်ၵၼ်ၶႃႈၼေႃႈ ၼႆႉၶႃႈ။ ပေႃးမၼ်းမႃးတၢင်းၼႆႉၵေႃႈ တၢင်းပုၼ်ႉၵေႃႈ တေပဵၼ်တၢင်းဢွၵ်ႇၼႆႉၶႃႈၼေႃႈ။ ႁၢင်ႈလီႁၢင်ႈငၢမ်း ႁၢင်ႈလီတႃႉဝႆႉၶႃႈၼႆႉၶႃႈ။ ပေႃးၶႂ်ႈဝႃႈ ပေႃးၶႂ်ႈမႃးလူႇမႃးတၢၼ်းဢဝ်လႆႈၶႃႈၼေႃႈ ၼႆႉၶႃႈ။ ဝႆႉငိုၼ်းသင်ၵေႃႈ လူႇလႆႈမူတ်းၶႃႈၼေႃႈ ၼႆႉၶႃႈ။ တေမီးငိုၼ်းပီႈၼွင်ႉမိူင်းၼွၵ်ႈ ပီႈၼွင်ႉဢင်းၵိတ်ႉၶဝ်ၵေႃႈ မႃးလူႇၼႆႉၶႃႈ ၼႆႉၶႃႈ ၼႆႉၶႃႈ။ ၵမ်းၼႆႉၵေႃႈ ႁဝ်းဢွၵ်ႇ ႁဝ်းၶႃႈဢွၵ်ႇၼႂ်းထမ်ႈမႃးယဝ်ႉၼႆႉၶႃႈၼေႃႈ။ ပေႃးမႃးယဝ်ႉၵေႃႈ တေမႃးၺႃးတၢင်းၼွၵ်ႈၼႆႉၶႃႈ။ မိူဝ်းတၢင်းပုၼ်ႉၶႃႈၼေႃႈ။ မႆႉၺႃး မႆႉၺွင်ႇၼႆႉၶႃႈၼႆႉၼေႃႈ။ ဢၼ်ၼႆႉ ထၢင်ႇဝႆႉမႆႉၺွင်ႇၼႆႉၶႃႈ ဝႃႈၼႆ ၼႆႉၶႃႈ။ တၢင်းၶဝ်ႈဢၼ်ၼႆႉ မီးလၢႆလၢႆတၢင်းၶႃႈၼေႃႈ ၼႆႉၶႃႈ။ တီႈၶိုၼ်ႈလူတ်ႉၶိုၼ်ႈၵႃးလႃႇၶႃႈ ၼႆႉၶႃႈ တီႈၸွတ်ႇလူတ်ႉၼေႃႈ။ ႁဝ်းၶႃႈတေၶိုၼ်ႈလိုဝ်ႈၵွၼ်ႇၶႃႈၼေႃႈ၊ ပေႃးဝႃႈမီးထႅင်ႈၵေႃႈ ဢၢႆႈသိုပ်ႇတူၺ်းၸွမ်းၵၼ်ၼႃႇၶႃႈၼေႃႈ။ ပၢႆႉပၢႆၶႃႈ။